မႂ်ႇသုင်ၶႃႈ။ ၼႆႉတႄႉ တေပဵၼ်လၢႆးဢဝ်ႁူၺ်ႇ ဢဝ်မဵတ်ႉ မၢၵ်ႇမႆႉ ဢိၼ်ႇထၽလမ်ႇ ၼႆႉၶႃႈၼေႃႈ။ သၼ်ၼႆႉ ၵိၼ်ဢၼ်ႁႅင်ႈလႆႈၶႃႈၼေႃႈ၊ ၵိၼ်ဢၼ်လိပ်း ၵိၼ်ဢၼ်သူတ်း ၸိူဝ်းၼၼ်ႉ တေဢမ်ႇလႆႈၶႃႈၼေႃႈ၊ မၼ်းတေၽၢတ်ႇ။ ၼႆႉပဵၼ်ၽၼ်းဢၼ်ၵိၼ်ႁႅင်ႈၼႃႇ။ ဢဝ်ၵႂႃႇႁဵတ်းၶဝ်ႈမုၼ်း ႁိုဝ် သႂ်ႇလေႃး ပႅင်ႈၶဝ်ႈႁေ ၶိုၼ်းၶဝ်ႈတူႈ ဢုပ်ႇႁႅင်ႈႁေ တွင်ႈၵႂႃႇၵိၼ်လႆႈၶႃႈၼေႃႈ။ ဢဝ်ၶႃႈ ၼႆႉတေပဵၼ်ၶၼ်ႈတွၼ်ႈ ႁဝ်းၶႃႈဢဝ်မဵတ်ႉတၢင်းၼႂ်းဢွၵ်ႇၶႃႈၼေႃႈ။ ယဝ်ႉၵေႃႈ တေဢဝ်ၵႂႃႇသႂ်ႇလေႃး မၼ်းၸင်ႇဝႃႈ ၽွင်ႈၶဝ်ႈၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းဢိတ်းႁႂ်ႈလႅဝ်လီထႅင်ႈၵမ်း ပဵၼ်ၽွင်ၶႃႈၼေႃႈ။ ယဝ်ႉၵေႃႈ ၶိုၼ်းသႂ်ႇၶိူင်ႈၶႃႈ၊ သႂ်ႇၼႂ်းၶိူင်ႈၸၢၵ်ႈ ယဝ်ႉၵေႃႈ တေပၼ်ႇဢွၵ်ႇမႃးပဵၼ်ၶဝ်ႈၼူမ် ၶဝ်ႈမုၼ်းၶႃႈၼေႃႈ။ ၶႃႈ ၶၼ်ႈတွၼ်ႈၼၼ်ႉၵေႃႈ ဝူၼ်ႉဝႃႈ ၶႃႈတေဢမ်ႇလႆႈထၢႆႇဢဝ်ၶႃႈၼေႃႈ။ ၶႃႈတႄႉၵေႃႈ ပဵၼ်ၵူၼ်းငၢၼ်း ပဵၼ်ၵူၼ်းၸၢင်ႈၵူၺ်းၶႃႈၼေႃႈ။ ဢေႃႈၶႃႈ လႆႈႁဵတ်း ဢၼ်ၵျၢမ်းဢၼ်တၢင်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မၢၵ်ႇမႆႉၶႃႈ။